ၶႃႈ ပီႈၼွင်ႉၽူႈထွမ်ႇငိၼ်း ပၼ်ႁႅင်းသဵင်ၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ ယူႇလီၵတ်းယဵၼ်ယူႇၶႃႈၼေႃႈ။ မိူဝ်ႈၼႆႉ ဝၼ်းထီႉ 3 လိူၼ်ဢွၵ်ႇထူဝ်ႇပႃႇ ပီၶရိတ်ႉ 2025 ပီတႆး 2119 ၼီႈ လိူၼ် 11 မႂ်ႇ 12 ၶမ်ႈ ဝၼ်းသုၵ်း ႁူင်းပွႆႇသဵင် ၽူႈတွႆႇႁွၵ်ႈႁဝ်းၶႃႈ တႄႇလၢႆးၵၢၼ်ပွႆႇသဵင်ပိုၼ်ၽၢဝ်ႇ ၶွင်ငဝ်းပၼ်ယူႇၶႃႈဢေႃႈ။ ၶႃႈႁဝ်းပဵၼ် ၼၢင်းငိုၼ်းႁွမ်ၶႃႈဢေႃႈ။ တွၼ်ႈတႃႇမိူဝ်ႈၼႆႉ ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇ သိုၵ်းမၢၼ်ႈထုပ်ႉပေႃႉ လုၵ်ႈၸုမ်းပျီႇတူႉၸိတ်ႉပဢူဝ်း PNO တီႈဝဵင်းတူၼ်ႈတီး၊ ႁိူဝ်းမိၼ်သိုၵ်းမၢၼ်ႈပွႆႇမၢၵ်ႇ တီႈဝဵင်းသီႇပေႃႉ၊ လုၵ်ႈဢွၼ်ႇယိင်း ဢႃႇယု 8 ၶူပ်ႇ ၺႃးၶႃႈတၢႆ တီႈဝဵင်းၵူတ်ႉၶၢႆ၊ ႁႅင်းၵၢၼ်ၵူၼ်းမိူင်းမၢၼ်ႈ ၼင်ႇၵၼ် ၽိတ်းမေႃးႁႅမ်ၵၼ်တၢႆ သွင်မၢတ်ႇၼိုင်ႈ တီႈၽတ်ႉထယႃး ဢိၵ်ႇပႃးၶၢဝ်ႇတင်းၼမ်ထႅင်ႈၶႃႈဢေႃႈ။ လိူဝ်ၼၼ်ႉ တေလႆႈငိၼ်းထွမ်ႇပႃး တွၼ်ႈၽွတ်ႉၶၢတ်ႉ လွင်ႈ သိုၵ်းၶၢင် တီႉၺွပ်းၵူၼ်းၶုတ်းသႅင် တီႈၽႃၵၢၼ်ႉ လိူၼ်လဵဝ်ၵူၺ်း ဢမ်ႇယွမ်း 300 ၵေႃႉ ၼႆၼၼ်ႉၶႃႈဢေႃႈ။ ၶၢဝ်ႇငၢဝ်းတွၼ်ႈတႃႇဝၼ်းမိူဝ်ႈၼႆႉ ၸၢႆးႁၢၼ်သႅင် လႄႈ ၼၢင်းၽူၺ်းၼုမ်ႇ တေႁူမ်ႈၵၼ်ႁၢႆးငၢၼ်းၵႂႃႇၶႃႈဢေႃႈ။ လုၵ်ႈၸုမ်းပျီႇတူႉၸိတ်ႉပဢူဝ်း PNO ၵေႃႉၼိုင်ႈ ၽွင်းမိူဝ်ႈႁေႃႈၵႃးလတ်းဝဵင်းတူၼ်ႈတီး ၸိုင်ႈတႆးပွတ်းၸၢၼ်း ၺႃးၸုမ်းသိုၵ်းမၢၼ်ႈ ႁႄႉႁၢမ်ႈထုပ်ႉပေႃႉႁၢဝ်ႈႁႅင်း ထိုင်တီႈမၢတ်ႇၸဵပ်း ဝႃႈၼႆ။ လွင်ႈၼႆႉ ပဵၼ်ၵႂႃႇမိူဝ်ႈဝၼ်းထီႉ 30 လိူၼ်ထူၼ်ႈ 9 ယၢမ်းၵၢင်ၶမ်ႈ။ လုၵ်ႈၸုမ်းပျီႇတူႉၸိတ်ႉပဢူဝ်းၵေႃႉၼၼ်ႉ ၺႃးၸုမ်းသိုၵ်းမၢၼ်ႈ မွၵ်ႈ 20 ၵေႃႉ ႁႄႉၵႃးသေ ဢမ်ႇထၢမ်သင် ထုပ်ႉပေႃႉႁၢဝ်ႈႁႅင်း ထိုင်တီႈပေႃးၵမ်ႇပေႃးမၢၼ်ႈ။ ဝၢႆးလၢတ်ႈဝႃႈ ပဵၼ်လုၵ်ႈၸုမ်းပျီႇတူႉၸိတ်ႉပဢူဝ်းၼႆ ၸင်ႇပွႆႇလွတ်ႈၶိုၼ်းၼႆ ၽူႈႁူႉႁၼ်ၸွမ်းပိူင်ပဵၼ်ၼႆႉ လၢတ်ႈၼႄဝႆႉၼင်ႇၼႆ။ ယၢမ်းလဵဝ် တီႈဝဵင်းတူၼ်ႈတီးၼႆႉ ယၢမ်းၵၢင်ၶမ်ႈၵၢင်ၶိုၼ်း သိုၵ်းမၢၼ်ႈၵႆႉပၼ်ႇလဵပ်ႈၼႂ်းဝဵင်း သင်မီးလွင်ႈထၢင်ႇထိူမ် ႁႄႉႁၢမ်ႈၵူတ်ႇထတ်းႁၢဝ်ႈႁႅင်း ၽွင်းၵူၼ်းမိူင်းၵႂႃႇယူတ်းယႃတူဝ် ၶိုၵ်ႉၶၵ်ႉယၢမ်းၵၢင်ၶမ်ႈလႆႈ ၸိူဝ်းႁၢင်ႈႁႅၼ်းၵႂႃႇၶၢႆၵၢတ်ႇယၢမ်းၵၢင်ၼႂ်ၸဝ်ႉလႆႈ ၸိူဝ်းၼႆႉ ႁူပ်ႉတၢင်းယၢပ်ႇၽိုတ်ႇဝႆႉ။ မၢင်ၵေႃႉ ၺႃးၸုမ်းသိုၵ်းမၢၼ်ႈလွၵ်ႇငိုတ်ႈယွၼ်းငိုၼ်းထႅင်ႈ။ ၽွင်းၵူၼ်းမိူင်းလုၵ်ႈႁဵၼ်းၸၼ်ႉၸွမ် ၺႃးၵူၼ်းဢမ်ႇႁူႉၾၢႆႇ ၵႆႉႁိမ်ၸူၼ်လူတ်ႉၶိူင်ႈ ၾူၼ်းလႄႈ ၶူဝ်းၸႂ်ႉၶူဝ်းတိုဝ်း ၸိူဝ်းၼႆႉ ယူႇတီႈပလိၵ်ႈသိုၵ်းမၢၼ်ႈ ဢမ်ႇဢဝ်ပုၼ်ႈၽွၼ်းႁူမ်ႇလူမ်ႈပၼ်လႆႈ ႁႂ်ႈထိုင်တီႈသေဢမ်ႇၵႃး ႁဵတ်းႁႂ်ႈၵူၼ်းမိူင်းလုၵ်ႈႁဵၼ်း ဢမ်ႇမီးလွင်ႈႁူမ်ႇလူမ်ႈထႅင်ႈ။ ဝၼ်းထီႉ 2 လိူၼ်ထူၼ်ႈ 10 ယၢမ်းၵၢင်ၶမ်ႈ 10 မူင်းပၢႆ ႁိူဝ်းမိၼ်သိုၵ်းမၢၼ်ႈ ပွႆႇမၢၵ်ႇသႂ်ႇၼႂ်းပွၵ်ႉၸၢမ်ၽိူၵ်ႇ ဝဵင်းသီႇပေႃႉ ၸိုင်ႈတႆးပွတ်းႁွင်ႇ။ မၢၵ်ႇႁိူဝ်းမိၼ်သိုၵ်းမၢၼ်ႈ တူၵ်းတႅၵ်ႇတိူဝ်ႉသႂ်ႇႁူင်းႁႅမ်း ၵုမုတြႃႇ ၼႂ်းပွၵ်ႉၸၢမ်ၽိူၵ်ႇ ႁိမ်းႁွမ်းၼၼ်ႉ ဢမ်ႇမီးႁိူၼ်းယေးၵူၼ်းမိူင်း ဝႃႈၼႆ။ တႄႇဢဝ်ဝၼ်းထီႉ 4 လိူၼ်ၵျူႇလၢႆႇမႃး တေႃႇထိုင်ဝၼ်းထီႉ 3 လိူၼ်ထူၼ်ႈ 10 ၼႆႉ တပ်ႉသိုၵ်းမၢၼ်ႈ ၸႂ်ႉႁိူဝ်းမိၼ်တိုၵ်း ပွႆႇမၢၵ်ႇသႂ်ႇၼႂ်းၸႄႈဝဵင်းသီႇပေႃႉ ဢမ်ႇယွမ်း 10 ၵမ်းပၢႆ ႁဵတ်းႁႂ်ႈၵူၼ်းမိူင်းလႆႈမၢတ်ႇၸဵပ်းလူႉတၢႆၸွမ်း။ မိူၼ်ၼႆၼင်ႇၵဝ်ႇ ၼႂ်းဝၼ်းထီႉ 2 ၼၼ်ႉ ယၢမ်းၵၢင်ၼႂ်ၸဝ်ႉ ႁိူဝ်းမိၼ်သိုၵ်းမၢၼ်ႈ ပွႆႇမၢၵ်ႇသႂ်ႇ တီႈဝဵင်းၼမ်ႉတူႈလႄႈမၢၼ်ႈတူင်ႈ ၵူၼ်းမိူင်းလူႉတၢႆသီႇၵေႃႉ မၢတ်ႇၸဵပ်းထႅင်ႈ ဢမ်ႇယွမ်းႁႃႈၵေႃႉ။ ဝဵင်းသီႇပေႃႉ ၼမ်ႉတူႈ မၢၼ်ႈတူင်ႈ ဢွင်ႈတီႈသိုၵ်းမၢၼ်ႈပွႆႇမၢၵ်ႇသႂ်ႇ ၼႂ်းဝၼ်းၽတ်းၼႆႉ ပဵၼ်ၼႂ်းၼႃႈတီႈ ၸုမ်းသိုၵ်းတဢၢင်း TNLA ၵုမ်းၵမ်ဝႆႉ ၼႂ်းၽႅၼ်ၵၢၼ်ယၢၼ်ႇသိုၵ်း 1027။ လုၵ်ႈဢွၼ်ႇယိင်း ဢႃႇယု 8 ၶူပ်ႇ ၵေႃႉၼိုင်ႈ ၽွင်းလုၵ်ႉတီႈႁူင်းႁဵၼ်း ပွၵ်ႈမိူဝ်းႁိူၼ်းၼၼ်ႉ ၺႃးၵူၼ်းဢမ်ႇႁူႉၾၢႆႇ ႁဵတ်းႁၢႆႉၶႃႈႁႅမ်တၢႆ တီႈၸႄႈဝဵင်းၵူတ်ႉၶၢႆ ၸိုင်ႈတႆးပွတ်းႁွင်ႇ။ ၼႂ်းဝၼ်းထီႉ 2 လိူၼ်ထူၼ်ႈ 10 ဝၼ်းၽတ်း ယၢမ်းဝၢႆးဝၼ်း မွၵ်ႈ 3 မူင်းၶိုင်ႈ ၽွင်းမိူဝ်ႈဢွၼ်ႇယိင်း လုၵ်ႈႁဵၼ်းၸၼ်ႉဢွၼ်ႇ ပွၵ်ႈမိူဝ်းႁိူၼ်း ၼႂ်းပွၵ်ႉ 8 ဝဵင်းၵူတ်ႉၶၢႆ ၺႃးႁဵတ်းႁၢႆႉၶႃႈႁႅမ်တၢႆၸွမ်းတၢင်း။ တီႈၶၢပ်ႈတူဝ်မၼ်းၼၢင်းၼၼ်ႉ မီးဝႆႉႁွႆးထိုဝ်ၶေႃး မၢတ်ႇၸဵပ်းႁၢဝ်ႈႁႅင်းဝႆႉ။ ပဵၼ်ၽႂ်ၵေႃႉႁဵတ်းႁၢႆႉၶႃႈတၢႆၵႂႃႇ ဢၼ်ဝႃႈၼၼ်ႉတႄႉ ပႆႇမီးၽႂ်ယိုၼ်ယၼ်။ တီႈဝဵင်းၵူတ်ႉၶၢႆ လွင်ႈလုၵ်ႈဢွၼ်ႇလဵၵ်ႉ ၺႃးႁဵတ်းႁၢႆႉၶႃႈတၢႆၼႆႉ ပွၵ်ႈၼႆႉပဵၼ်ၵမ်းႁႅၵ်ႈ။ ယၢမ်းလဵဝ် ဝဵင်းၵူတ်ႉၶၢႆၼႆႉ သိုၵ်းတဢၢင်း TNLA ၶဝ်ၵုမ်းၵမ်ဝႆႉ။ မိူဝ်ႈဝၼ်းထီႉ 2 လိူၼ်ဢွၵ်ႇထူဝ်ႇပႃႇ ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ဢွၵ်ႇလိၵ်ႈပိုၼ်ၽၢဝ်ႇပဵၼ်တၢင်းၵၢၼ် တိုၵ်းသူၼ်းထိုင် ၼုမ်ႇႁၢႆးၸၢႆးယိင်းတႆး ၸိူဝ်းမီးယူႇၼႂ်းမိူင်းထႆး ႁဵတ်းႁႃၵိၼ်လဵင်ႉတွင်ႉယူႇၼၼ်ႉ ႁႂ်ႈမေႃယူႇၸွမ်းပၵ်းပိူင်မိူင်းထႆးလႄႈ ႁၵ်ႉသႃၼပ်ႉယမ်ၸွမ်မုၼ်ယႂ်ႇၶုၼ်ႁေႃၶမ်း ဝႃႈၼႆ။ ၼႂ်းလိၵ်ႈပိုၼ်ၽၢဝ်ႇၼၼ်ႉ ပိုင်ႈၸႅင်ႈၼႄဝႆႉဝႃႈ ၶွင်ႇသီႇဢဝ်ၶိုၼ်းၸိုင်ႈတႆး သၢၼ်ၶတ်းလွင်ႈၵူၼ်းၼုမ်ႇတႆးၵမ်ႈၽွင်ႈ ၵိူတ်ႇမိူင်းထႆးသေ ၶွတ်ႇၽွတ်ႈပဵၼ်ၵိူင်းပဵၼ်ၸုမ်း ၽိတ်းမေႃးပေႃႉထုပ်ႉၵၼ် ၼႂ်းဝဵင်းလူင်မိူင်းထႆး ပူၼ်ႉပႅၼ်မၢႆမီႈမိူင်းထႆး ၸဵမ်ၸိူဝ်းၼႆႉ ဝႃႈၼႆ။ ၼႂ်းပီ 2025 ၼႆႉ ၼုမ်ႇၸၢႆးတႆးၵမ်ႈၽွင်ႈ ၸိူဝ်းႁဵတ်းၵၢၼ်ႁႃၵိၼ်လဵင်ႉတွင်ႉ မီးယူႇၼႂ်းမိူင်းထႆး ၶွတ်ႇၽွတ်ႈပဵၼ်ၵိူင်းပဵၼ်ၸုမ်းသေ ၽိတ်းမေႃးပေႃႉထုပ်ႉၵၼ် ၽၼ်းၵၼ် ႁဵတ်းၵၢၼ်ႁုၵ်ႉႁၢႆႉတေႃႇၵူၼ်းမိူင်းထႆး ၼမ်ၶိုၼ်ႈမႃးႁႅင်းလိူဝ်ၵဝ်ႇ။ လွင်ႈၼႆႉ ႁဵတ်းႁႂ်ႈတုမ်ႉတိူဝ်ႉႁၼ် ၽိတ်းထၢင်ႇလဵၵ်ႉၼိူဝ်ၵူၼ်းၶိူဝ်းတႆး ၸိူဝ်းယူႇၼႂ်းမိူင်းထႆး ဝႃႈၼႆ။ ဝၢႆးလင်သိုၵ်းမၢၼ်ႈယိုတ်းဢႃႇၼႃႇၸိုင်ႈမိူင်းသေ ပဵၼ်ပၢင်တိုၵ်းၵၼ်တင်းၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ၼႂ်းမိူင်းတႆး မိူင်းႁူမ်ႈတုမ်လၢႆလၢႆၸုမ်းၼၼ်ႉ ဝၢႆးလင်သိုၵ်းမၢၼ်ႈယိုတ်းဢႃႇၼႃႇၸိုင်ႈမိူင်းသေ ပဵၼ်ပၢင်တိုၵ်းၵၼ်တင်းၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ၼႂ်းမိူင်းတႆး မိူင်းႁူမ်ႈတုမ်လၢႆလၢႆတီႈၼၼ်ႉ ၵူၼ်းမိူင်းတႆးၼပ်ႉႁူဝ်မိုၼ်ႇႁူဝ်သႅၼ်ၵေႃႉ လႆႈပၢႆႈဢွၵ်ႇယၢၼ်ႁိူၼ်းယေး ၶဝ်ႈၼႂ်းမိူင်းထႆးသေ ႁဵတ်းႁႃၵိၼ်လဵင်ႉတွင်ႉဝႆႉ တင်းၼမ်တင်းလၢႆ။ ပူၼ်ႉမႃးလၢႆဝၼ်းၼႆႉ ႁႅင်းၵၢၼ်ၵူၼ်းမိူင်းမၢၼ်ႈၼင်ႇၵၼ် ၽိတ်းမေႃးၵၼ်ႁၢဝ်ႈႁႅင်း ထိုင်တီႈမီးလွင်ႈလူႉတၢႆသွင်ၵေႃႉ မၢတ်ႇၸဵပ်းႁၢဝ်ႈႁႅင်းၵေႃႉၼိုင်ႈ တီႈၽတ်ႉထယႃး မိူင်းထႆး ဝႃႈၼႆ။ လွင်ႈၼႆႉပဵၼ်ၵႂႃႇမိူဝ်ႈဝၼ်းထီႉ 30 လိူၼ်ထူၼ်ႈ 9 ယၢမ်းၵၢင်ၼႂ်ၸဝ်ႉ မွၵ်ႈ 6 မူင်း ၸုမ်းၵူၼ်းၼုမ်ႇႁႅင်းၵၢၼ်ၵူၼ်းမိူင်းမၢၼ်ႈၼင်ႇၵၼ် ၽိတ်းမေႃးႁႅမ်ၵၼ်တၢႆ။ ဝၼ်းၼၼ်ႉ ယၢမ်းၵၢင်ၼႂ်ၸဝ်ႉ ထူပ်းႁၼ်ၶၢပ်ႈတူဝ်ၵူၼ်းၸၢႆးၵေႃႉၼိုင်ႈ ႁိမ်းၶၢင်ႈမၼ်းၼႆႉၵေႃႈ မီးဝႆႉလႅဝ်းမၢၵ်ႇၼိုင်ႈ။ တီႈဢမ်ႇပေႃးၵႆၼၼ်ႉသမ်ႉ ထူပ်းႁၼ်ထႅင်ႈၶၢပ်ႈတူဝ်ၵူၼ်းၸၢႆးၵေႃႉၼိုင်ႈထႅင်ႈ မီးပႃးႁွႆးမိတ်ႈသေ လူႉတၢႆဝႆႉၶၢင်ႈတၢင်း။ လိူဝ်သေၼၼ်ႉၵေႃႈ ထူပ်းႁၼ်ပႃးၵူၼ်းၼုမ်ႇ ဢႃႇယုမွၵ်ႈ 20 ပီၵေႃႉၼိုင်ႈ မၢတ်ႇၸဵပ်းႁၢဝ်ႈႁႅင်းဝႆႉလႄႈ လႆႈသူင်ႇယူတ်းယႃတူဝ် ဝႃႈၼႆ။ ၵူၼ်းပိုၼ်ႉတီႈၵေႃႉၼိုင်ႈတႄႉ တွပ်ႇလၢတ်ႈဝႆႉတီႈၸဝ်ႈၼႃႈတီႈထႆးဝႃႈ လႆႈႁၼ်ၸုမ်းၵူၼ်းၼုမ်ႇ ၽိတ်းမေႃးၵၼ်ႁိမ်းၼၼ်ႉလႄႈ လႆႈပွင်ႇၶၢဝ်ႇတီႈၸဝ်ႈၼႃႈတီႈ။ ၽိတ်းမေႃးၵၼ်ယွၼ်ႉသင်တႄႉ ဢမ်ႇလႆႈႁူႉၸွမ်းဝႃႈၼႆ။ ဝၢႆးၸဝ်ႈၼႃႈတီႈမႃးထိုင် လႆႈထူပ်းႁၼ်ၶၢပ်ႈတူဝ်ၵူၼ်းလူႉတၢႆလႄႈ ၵူၼ်းမၢတ်ႇၸဵပ်း။ ၽွင်းၵူတ်ႇထတ်းတူၺ်းႁူဝ်ယွႆႈသေ ယိုၼ်ယၼ်လၢတ်ႈလႆႈဝႃႈ ပဵၼ်ႁႅင်းၵၢၼ်ၸုမ်းၵူၼ်းၼုမ်ႇၵူၼ်းမိူင်းမၢၼ်ႈ ၵူၼ်းပူၼ်ႉပႅၼ်ႁဵတ်းႁၢႆႉထိုင်တီႈၵူၼ်းတၢႆၼၼ်ႉတႄႉ ယူႇတီႈၸဝ်ႈၼႃႈတီႈၶဝ် တိုၵ်ႉသိုပ်ႇၵူတ်ႇထတ်းဝႆႉယူႇဝႃႈၼႆ။ ႁိူဝ်းမိၼ်ၶွင်သၢႆၵၢၼ်မိၼ် တႄႇတႃႇသွင်လမ်း တီႈဝၢင်းႁိူဝ်းမိၼ် ၼႂ်းဝဵင်းၼိဝ်းယွၵ်ႉ မိူင်းဢမေႇရိၵၢၼ်ႇ ပဵၼ်ၽေးၵိုင်ႉၵၢင်ႉ ၽႃႇၺႃးၵၼ် ၼိူဝ်သဵၼ်ႈတၢင်းလႅၼ်ႈႁိူဝ်းမိၼ်လႄႈ ပိၵ်ႇႁိူဝ်းမိၼ်လမ်းၼိုင်ႈ လုတ်ႈဢွၵ်ႇၵႂႃႇလူႉၵွႆဝႃႈၼႆ။ ပိူင်ပဵၼ်ၼႆႉသမ်ႉ ႁိူဝ်းမိၼ်ဢၼ်ႁၢင်ႈႁႅၼ်းတႃႇတေဢွၵ်ႇၶၢဝ်းတၢင်းလမ်းၼိုင်ႈ ၵႂႃႇတုမ်ႉၽႃႇၺႃးႁိူဝ်းမိၼ် ဢၼ်တိုၵ်ႉလူင်းၵိုတ်းၼႂ်းဝၢင်းႁိူဝ်းမိၼ်။ လွင်ႈၼႆႉပဵၼ်ၵႂႃႇၼႂ်းဝၼ်းထီႉ 1 လိူၼ်ဢွၵ်ႇထူဝ်ႇပႃႇ ယၢမ်းၵၢင်ၶမ်ႈ။ ႁိူဝ်းမိၼ်သွင်လမ်းၼၼ်ႉ ႁေႃႈၶပ်းဝႆႉလွႆးလွႆးၵူၺ်းလႄႈ ဢမ်ႇမီးလွင်ႈတုမ်ႉတိူဝ်ႉသင်ႁႅင်း။ ၽူႈႁၢပ်ႇၵၢၼ်ၼိူဝ်ႁိူဝ်းမိၼ်ၵေႃႉၼိုင်ႈ မၢတ်ႇၸဵပ်းသေတႃႉ ဢမ်ႇႁၢဝ်ႈႁႅင်း။ ၵူၼ်းဢွၵ်ႇၶၢဝ်းတၢင်းၼိူဝ်ႁိူဝ်းမိၼ်သွင်လမ်း မီး 85 ၵေႃႉ လွတ်ႈၽေးလီငၢမ်းတင်းသဵင်ႈယူႇဝႃႈၼႆ။ ႁိူဝ်းမိၼ်သွင်လမ်းၼႆႉ သၢႆၵၢၼ်မိၼ်ၾၢႆႇတႂ်ႈၵုမ်းၵမ် တႄႇတႃႇ ႁပ်ႉပုၼ်ႈၽွၼ်းဝႆႉသေ မိၼ်ဢွၵ်ႇၶၢဝ်းတၢင်းၵႂႃႇမႃး ၼႂ်းမိူင်းဢမေႇရိၵၢၼ်ႇ။ ယွၼ်ႉသင်လႄႈ ႁိူဝ်းမိၼ်သွင်လမ်းၼႆႉ လႆႈၽႃႇၺႃးၵၼ်ၼႆတႄႉ ပႆႇလႆႈႁူႉတႅတ်ႈတေႃး။ သၢႆၵၢၼ်မိၼ်တႄႇတႃႇတႄႉ လၢတ်ႈဝႆႉဝႃႈ တေႁူမ်ႈၵၼ်တင်းၾၢႆႇၽူႈမီးပုၼ်ႈၽွၼ်းၶဝ်သေ ႁဵတ်းၵၢၼ်ၵူတ်ႇထတ်းၵႂႃႇဝႃႈၼႆ။ ဝၢႆးလင်တေႃႈၼႄႇထရမ်ႉ ၶိုၼ်ႈမႃးပဵၼ်ၸွမ်ၸိုင်ႈမိူင်းဢမေႇရိၵၢၼ်ႇၼႆႉ တႃႇတေလူတ်းယွမ်းၵႃႈၸႂ်ႉၸၢႆႇ လူင်ပွင်ၸိုင်ႈၾႅတ်ႇတရႄႇၼႆသေ ၸုမ်းဢေႇၵျႅၼ်ႇသီႇ တင်းၼမ်တင်းလၢႆ ဢွၼ်ၵၼ်လူတ်းယွမ်းပႅတ်ႈ ဢဵၼ်ႁႅင်းၽူႈႁၢပ်ႇၵၢၼ်ၼႂ်းၼၼ်ႉ ပႃးၽူႈႁၢပ်ႇၵၢၼ် ၼႂ်းႁွင်ႈၵၢၼ်ၾၢႆႇထိင်းသိမ်းႁိူဝ်းမိၼ်။ ဝၢႆးလင်ၼၼ်ႉမႃး လွင်ႈမႆႈၸႂ်ၾၢႆႇႁူမ်ႇလူမ်ႈ ၵဵဝ်ႇၵပ်းလူၺ်ႈ ၾၢႆႇထိင်းသိမ်းႁိူဝ်းမိၼ် မိူင်းဢမေႇရိၵၢၼ်ႇၵေႃႈ ၼမ်ၶိုၼ်ႈမႃးဝႃႈၼႆ။ ၼႂ်းဝၼ်းထီႉ 2 လိူၼ်ထူၼ်ႈ 10 ၸဝ်ႈၼႃႈတီႈထႆး ၵူတ်ႇထတ်းတီႉၺွပ်းလႆႈ ၶိူင်ႈၵွင်ႈၵၢင်ႇ တီႈၵူၼ်းၸၢႆးသွင်ၵေႃႉ တီႈၵဵတ်ႉလၢၼ်ႇ ၼိူဝ်သဵၼ်ႈတၢင်းလူင်ဢေးသျႃး တီႈဝဵင်းမႄႈသွတ်ႇ ၸႄႈတွၼ်ႈတၢၵ်ႇ ၸိုင်ႈထႆး။ ပဵၼ်ၵွင်ႈၵၢင်ႇလႄႈ မၢၵ်ႇမိုဝ်းၸိုၼ်းယၢမ်းတင်းၼမ် သႂ်ႇဝႆႉၼႂ်းထူင်သီႇထူင်သေ တၢင်ႇမႃးၼႂ်းလူတ်ႉၵႃးဢွၼ်ႇလမ်းၼိုင်ႈ။ ၶိူင်ႈၵွင်ႈၵၢင်ႇၸိူဝ်းၼၼ်ႉ လႅပ်ႈတေသူင်ႇၸူးမိူင်းမၢၼ်ႈ ပလိၵ်ႈထႆးၶဝ် တီႉၺွပ်းလႆႈပွတ်းတၢင်းဝႃႈၼႆ။ ၼိူဝ်လူတ်ႉၵႃးၼၼ်ႉ မီးၵူၼ်းၸၢႆးသွင်ၵေႃႉ ၵေႃႉၼိုင်ႈယူႇတီႈဝဵင်းၵုင်းထဵပ်ႈ ၵေႃႉၼိုင်ႈသမ်ႉယူႇတၢင်းၼူၼ်းထပူႇရီႇ။ ၸိူဝ်းၶဝ်တွပ်ႇလၢတ်ႈဝႆႉတီႈၸဝ်ႈၼႃႈတီႈထႆးဝႃႈ လႆႈငိုၼ်းၸၢင်ႈ 10,000 ဝၢတ်ႇသေ တေဢၢၼ်းသူင်ႇၸူးဝဵင်းမႄႈသွတ်ႇ လႅၼ်လိၼ်ထႆးမၢၼ်ႈဝႃႈၼႆ။ ဢိင်ၼိူဝ်လွင်ႈၼႆႉသေ ၸဝ်ႈၼႃႈတီႈထႆးၶဝ်တႄႉ လၢမ်းၶၢတ်ႈဝႆႉဝႃႈ ပဵၼ်ၶိူင်ႈၵွင်ႈၵၢင်ႇ ဢၼ်တေသူင်ႇၸူးမိူင်းတိတ်းၸပ်းလႅၼ်လိၼ်ဝႃႈၼႆ။ ဝဵင်းမႄႈသွတ်ႇ မိူင်းထႆးၼႆႉ လႅၼ်လိၼ်တိတ်းၸပ်းၵၼ်ဝႆႉတင်း ဝဵင်းမျႃႉဝတီႇ မိူင်းယၢင်းၽိူၵ်ႇ။ ဝၢႆးလင်ၼမ်ႉထူမ်ႈ လူမ်းလႅင်ႉ ၽႅၼ်ႇလိၼ်ဝႆ ထူပ်းၽေးသၽႃႇဝယဝ်ႉၼၼ်ႉ မၢၵ်ႇမႅင်းလႄႈ မဵဝ်းၸၢင်ႈတႅၵ်ႇၽူင်ႉ ၸိူဝ်းမီးၼႂ်းပိုၼ်ႉတီႈ ဢၼ်ယၢမ်ႈပဵၼ်ပၢင်တိုၵ်းၼၼ်ႉ ၸၢင်ႈလွင်ႈလႆၶၢႆႉတီႈ လူင်းၸူးတီႈဝၢၼ်ႈဢိူင်ႇၵူၼ်းမိူင်းႁဝ်းယူႇသဝ်း။ ၵွပ်ႈၼၼ်လႄႈ ဝၢႆးလင်ထူပ်းၽေးသၽႃႇဝယဝ်ႉ ႁႂ်ႈၾၢင်ႉၵႂႃႇမႃး ၽဵဝ်ႈလၢင်ႉၶီႈၵူမ်ႇၶီႈငႂ်ႈ ၶႅၵ်ႇ လႄႈ ၼႂ်းၵႄႈႁိူၼ်းယေးတိုၵ်းၵူၼ်ႇၸိူဝ်းၼႆႉ။ ယႃႇပၼ်လုၵ်ႈဢွၼ်ႇမႃးလဵၼ်ႈႁိမ်းၸမ်သၢၵ်ႇယုၵ်းယၵ်း။ သွၼ်လုၵ်ႈလၢင်းလၢၼ်လိၼ်ၸဝ်ႈၵဝ်ႇဝႆႉလီလီဝႃႈ ႁၼ်ၶူဝ်းၶွင်လၢၵ်ႇလၢႆး ယႃႇၵဵပ်း၊ ပေႃးဢမ်ႇၸႂ်ႈၶူဝ်းၶွင်ႁဝ်း တိုၼ်းယႃႇၵဵပ်း ယႃႇဢဝ် ယႃႇတိူဝ်ႉလႃးလႃး။ ႁၢမ်ႈဢဝ်မႆႉၶႄႇ၊ ႁၢမ်ႈဢဝ်မၢၵ်ႇႁိၼ်ထိုမ်ႈ၊ ႁၢမ်ႈဢဝ်ၾႆးၽဝ်။ ၵမ်းၼႆႉ ပီႈၼွင်ႉႁဝ်းၶဝ် တေသိုပ်ႇလႆႈငိၼ်းထွမ်ႇ တွၼ်ႈၽွတ်ႉၶၢတ်ႉ လွင်ႈ သိုၵ်းၶၢင် တီႉၺွပ်းၵူၼ်းၶုတ်းသႅင် တီႈၽႃၵၢၼ်ႉ လိူၼ်လဵဝ်ၵူၺ်း ဢမ်ႇယွမ်း 300 ၵေႃႉ ၼႆၼၼ်ႉၶႃႈဢေႃႈ။ ၼႂ်းမိူင်းႁူမ်ႈတုမ်မၢၼ်ႈၼႆႉ ဢိင်ၼိူဝ်ဢမ်ႇမီးလွင်ႈၽဵင်ႇပဵင်းပဵၼ်ထမ်းသေ ၸင်ႇမီးမႃး ၸုမ်းယိပ်းၵွင်ႈၵၢင်ႇ တင်းၼမ်တင်းလၢႆ။ ၸုမ်းယိပ်းၵွင်ႈၵၢင်ႇ ၵမ်ႈၼမ်ၼႆႉ မိူဝ်ႈတႄႇမၼ်းတႄႉ ဢၢင်ႈၸိုဝ်ႈဝႃႈ တႃႇဢဝ်ၶိုၼ်းသုၼ်ႇလႆႈ တႃႇႁႄႉၵင်ႈၵူၼ်းမိူင်းၼႆသေ မႅၵ်ႇၵွင်ႈလုၵ်ႉၽိုၼ်ႉမႃး။ ၵူၺ်းၵႃႈ ၵွႆပၢႆဝၢႆးမႃး ၵၢၼ်လုၵ်ႉၽိုၼ်ႉၵေႃႈ ပိူင်ႈႁွႆႈသေ ၵူၼ်းမိူင်းလႆႈၵူဝ်တင်းသိုၵ်းမၢၼ်ႈလႄႈ သိုၵ်းလုၵ်ႉၽိုၼ်ႉ။ ၶၢဝ်းတၢင်းၸွမ်ၸေးသိုၵ်းမၢၼ်ႈ မိၼ်းဢွင်ႇလၢႆႇ ယိုတ်းမိူင်းမႃးၼႆႉ သမ်ႉၶႅၼ်းၼႃႇ။ မိူၼ်တီႈၽႃၵၢၼ်ႉ မိူင်းၶၢင်ၼႆႉ ယၢမ်းလဵဝ် သိုၵ်းၶၢင် လႄႇႁႃၵဵပ်းသိုၵ်းၸွမ်း ၼႂ်းၵႄႈၵူၼ်းၶွၼ်ႈ ဢွင်ႈတီႈဢၼ်မီးမေႃႇသႅင်ၸိူဝ်းၼႆႉၵေႃႈ ဢမ်ႇဝႆႉ။ ၼႂ်းလိူၼ်သႅပ်ႇထႅမ်ႇပႃႇၼႆႉၵူၺ်း ၵူၼ်းႁဵတ်းၵၢၼ်ၶုတ်းသႅင် ၸွမ်းလူၺ်ႈမႃႇလူၺ်ႈႁႅင်းၸဝ်ႈၵဝ်ႇ ၺႃးသိုၵ်းၶၢင် တီႉၺွပ်းၵႂႃႇ 300 ၵေႃႉ။ ၵူၼ်းမိူင်းၽႃၵၢၼ်ႉ ႁႃၵိၼ်လဵင်ႉတွင်ႉယၢပ်ႇ တေပၢႆႈၵေႃႈ သမ်ႉၵူဝ်ဢမ်ႇလွတ်ႈ။ လွင်ႈၼႆႉ ၸၢႆးသၢႆၸိုၼ်ႈမိူင်း တေႁၢႆးငၢၼ်းၼႄပၼ်ၵႂႃႇၶႃႈဢေႃႈ။ ႁၢင်လိူၼ်သႅပ်ႇထႅမ်ႇပႃႇ ပီ 2025 ၼႆႉ သိုၵ်းၶၢင် တိူဝ်းလူင်းၵဵပ်းသိုၵ်း တီႈၽႃၵၢၼ်ႉ ၸႄႈမိူင်းၶၢင်။ ၽႃၵၢၼ်ႉၼႆႉသမ်ႉ ၵမ်ႈၼမ် ၵူၼ်းၵႆႉၶွၼ်ႈၵၼ် တီႈၶုတ်းႁႄႈၶုတ်းသႅင်။ ၼႂ်းလိူၼ်သႅပ်ႇထႅမ်ႇပႃႇၼႆႉၵူၺ်း သိုၵ်းၶၢင် တီႉလႆႈၵူၼ်းၵႂႃႇ ဢမ်ႇယွမ်း 300 ၵေႃႉ။ လိူဝ်သေလႄႇႁႃတီႉၺွပ်းၸွမ်း ၼႂ်းမေႃႇသႅင်ၸိူဝ်းၼၼ်ႉယဝ်ႉ သမ်ႉပႆပႂ်ႉၸွမ်း သဵၼ်ႈတၢင်းသၢႆတၢင်း ၶဝ်ႈဝၢၼ်ႈဢွၵ်ႇဝၢၼ်ႈၸိူဝ်းၼႆႉထႅင်ႈ။ ၵႂႃႇႁဵတ်းၵၢၼ်ႁိူဝ်ႉမႃး သမ်ႉမႃးၺႃးသိုၵ်းၶၢင် KIA ပႂ်ႉတီႉၺွပ်းပွတ်းတၢင်း။ တေလႅၼ်ႈပၢႆႈၵေႃႈ သမ်ႉၵူဝ်ၺႃးယိုဝ်းၼႆ ၵူၼ်းပိုၼ်ႉတီႈလၢတ်ႈ။ မၢင်ၸိူဝ်း ၵိုင်ႉၵၢင်ႉႁၼ်သိုၵ်းၶၢင် မႃးႁႃတီႉၺွပ်းလႄႈ လႅၼ်ႈပၢႆႈထိုင်တီႈ တူၵ်းလုၵ်းတူၵ်းလဝ်သေ လူႉတၢႆၵေႃႈမီး။ မိူဝ်ႈဝၼ်းထီႉ 30 လိူၼ်ထူၼ်ႈ 9 ပီ 2025 တၢမ်းၶမ်ႈ 4 မူင်းပၢႆၼၼ်ႉ ၵူၼ်းၸၢႆးၵေႃႉၼိုင်ႈ ၵူၼ်းဝၢၼ်ႈၼမ်ႉမေႃႇ ပွၵ်ႉၼိုင်ႈ လႅၼ်ႈပၢႆႈသိုၵ်းၶၢင်သေ ပလၢတ်ႈတူၵ်းႁူၺ်ႈ လူႉတၢႆၵေႃႉၼိုင်ႈၼႆ ၵူၼ်းၽႃၵၢၼ်ႉၵေႃႉၼိုင်ႈလၢတ်ႈ။ ၶမ်ႈဝၼ်းထီႉ 30 လိူၼ်ထူၼ်ႈ 9 ပီ 2025 ၼၼ်ႉၵူၺ်းၼင်ႇၵဝ်ႇ တေႃႇထိုင် 10 မူင်းၵၢင်ၶမ်ႈၼၼ်ႉ သိုၵ်းၶၢင်လူင်းလႄႇသွၵ်ႈတဝ်ၸွမ်းႁိူၼ်းယေးၵူၼ်းဝၢၼ်ႈၼမ်ႉမေႃႇ ဝၢၼ်ႈၵွင်းသၢင်း ဝၢၼ်ႈဢွင်ႇသူႉၸေႃႇ ၸိူဝ်းၼႆႉလႄႈ သဵင်ႁွင်ႉသဵင်ႁႆႈ လုၵ်ႈလၢင်းၼၢင်းမေးၵူၼ်းၸၢႆး ၸိူဝ်းဢၼ်ၺႃးၺွပ်းၵႂႃႇၸိူဝ်းၼၼ်ႉ ပေႃးၼၼ်ႉၵႂႃႇသဵင်ႈၼႆ ၵူၼ်းပိုၼ်ႉတီႈၵေႃႉၼိုင်ႈလၢတ်ႈ။ ၼႂ်းၵႄႈဝၢၼ်ႈသၢမ်ဝၢၼ်ႈ ဢၼ်ပဵၼ်ဝၢၼ်ႈၼမ်ႉမေႃႇ ဝၢၼ်ႈၵွင်းသၢင်း ဝၢၼ်ႈဢွင်ႇသူႉၸေႃႇ ၸိူဝ်းၼႆႉသမ်ႉ မီးဝႆႉဢွင်ႈတီႈမေႃႇသႅင်တီႈၼိုင်ႈ ဢၼ်ၵူၼ်းပိုၼ်ႉတီႈႁွင်ႉဝႃႈ ထၢင်ၼိုင်ႈသၢမ်တူဝ် ဢၼ်ၾၢႆႇမၢၼ်ႈႁွင်ႉဝႃႈ တိတ်ႉတူင်းလူင်းၸိၼ်း။ တီႈၼႆႈ ၵူၼ်းၶုတ်းသႅင် လူၺ်ႈၵႃႈမၢၵ်ႇၵႃႈႁႅင်းၸဝ်ႈၵဝ်ႇမီးၼမ် ပဵၼ်တီႈသိုၵ်းၶၢင်ပၵ်းတႃပႂ်ႉတူၺ်းတႃႇၵဵပ်းသိုၵ်း။ မိူဝ်ႈဝၼ်းထီႉ 24 လိူၼ်ထူၼ်ႈ 9 ပီ 2025 ၼၼ်ႉၵေႃႈ ၵူၼ်းၶုတ်းသႅင် ဢွၼ်ၵၼ်လႅၼ်ႈပၢႆႈသိုၵ်းၶၢင် ၽွင်းၵၢင်ၶမ်ႈၵၢင်ၶိုၼ်းလႄႈ သမ်ႉပေႃးၽႃႇၺႃးၼၢင်းယိင်းပႃးတွင်ႉၵေႃႉၼိုင်ႈလူမ်ႉ ထိုင်တီႈလုၵ်ႈဢွၼ်ႇၼႂ်းတွင်ႉလူႉတၢႆ။ မိူဝ်ႈလဵဝ် ၼၢင်းယိင်းၼၼ်ႉ တိုၵ်ႉလႆႈယူတ်းယႃတူဝ်ဝႆႉ မီးတီႈႁူင်းယႃ။ မိူၼ်ၼင်ႇၼႂ်းဢိူင်ႇလူင်ၶၢင်း ဢိူင်ႇၽႃၵၢၼ်ႉ ဢိူင်ႇသိူၵ်ႈမူႇ ဢိူင်ႇႁူၺ်ႈၶႃႇ ဢိူင်ႇတႃႈမၢၵ်ႇၶၢမ်လႄႈ ထႅင်ႈလၢႆဢိူင်ႇ ပေႃးယူႇၼႂ်းၽႃၵၢၼ်ႉယူႇတႄႉ တိုၼ်းလႆႈၺႃးသိုၵ်းၶၢင်ၵဵပ်းသိုၵ်း။ မိူဝ်ႈဢွၼ်တၢင်းတႄႉ ၶဝ်လၢတ်ႈဝႃႈ ၵဵပ်းၵူၼ်းၸိူဝ်းဢမ်ႇယူႇၸွမ်းပၵ်းပိူင်မၢႆမီႈ။ ဝၢႆးလင်ၼႆႉမႃး ႁၼ်ၽႂ်ၵေႃႈ ၶႂ်ႈၺွပ်းဢဝ်ၵႂႃႇႁဵတ်းသိုၵ်းမူတ်းယဝ်ႉၼႆ ၵူၼ်းပိုၼ်ႉတီႈလၢတ်ႈဝႆႉၼင်ႇၼႆ။ ၶဝ်လႆႈၺွပ်းၸိူင်ႉႁိုဝ်ၼႆ မိူဝ်ႈဢွၼ်တၢင်းၼႆႉ ၶဝ်ၺွပ်းဢၼ်ၵူၼ်း ဢၼ်မိူၼ်ၸိူင်ႉဝႃႈ ၵၢင်ၶမ်ႈၵၢင်ၶိုၼ်း မိူၼ်ၸိူင်ႉမဝ်းလဵၵ်ႉၶူဝ်ၸိူဝ်းၼႆႉၶႃႈလႄႈၼေႃႈ။ ၶဝ်ၺွပ်းၸိူဝ်းၼၼ်ႉ ယဝ်ႉၵေႃႈ ၵူၼ်းဢၼ်ၵႂႃႇၼႂ်း ဢၼ်ၼႆႉၼူတ်ႈဝႃႈ မိူၼ်ၸိူင်ႉၸွမ်းၼႂ်းလၢၼ်ႉ လၢၼ်ႉတၢင်းၵိၼ်ၼေႃႈ လၢၼ်ႉတီႈယႃဝႃႈၸိူဝ်းၼႆႉ ၶဝ်လႆႈၺွပ်းၼႂ်းပႃးၼိုင်ႈၶႃႈၼႆႉ ၼႂ်းပႃးၼႂ်း KTV။ ဝၢႆးမႃးၼႆႉတႄႉ ၶဝ်ၺွပ်းၵႂႃႇၸွမ်းၵူၼ်းဢၼ်ပႆတႃႈပႆတၢင်း ၶဝ်ၺွပ်း မိူၼ်ၸိူင်ႉဝႃႈ ၼႂ်းမေႃႇႁဝ်းၼႆႉ ႁဝ်းပဵၼ်ၵူၼ်းၵႃႉသႅင်ၶႃႈလႃႈၼႃႇ။ ၵူၼ်းၵႃႉသႅင်ၼႆႉ ႁဝ်းဝႃႈ ၵူၼ်းမီးမဵဝ်း ၵူၼ်းသိုဝ်ႉသႅင်ၵေႃႈမီး ၵူၼ်းဢၼ်ၵႃႉၶၢႆသႅင်ၵေႃႈမီး ၵူၼ်းဢၼ်ၵႃႉၼႄသႅင် ႁဝ်းဝႃႈပဵၼ်ပွႆးၸႃးၸိူဝ်းၼႆႉ မိူဝ်ႈၵႂႃႇၸွမ်းတႃႈၸွမ်းၼၼ်ႉၼႃႇ ၺႃးၺွပ်းၸိူဝ်းၼၼ်ႉၶႃႈၼႆႉ။ သိုၵ်းၶၢင်ယၢမ်ႈလၢတ်ႈတီႈၵူၼ်းၽႃၵၢၼ်ႉဝႃႈ ဢၼ်ၵဵပ်းၵူၼ်းၵႂႃႇၸိူဝ်းၼႆႉ တႃႇႁႂ်ႈၵူႈၵေႃႉမေႃၶႄတူဝ်ၽႂ်မၼ်း ၽွင်းထူပ်းၽေး ႁႂ်ႈမေႃယိုဝ်းၵွင်ႈၵူႈၵေႃႉလႄႈ ႁႂ်ႈၵႂႃႇၽိုၵ်း။ ၵူၺ်းၵႃႈ ၸိူဝ်းမီးငိုၼ်းသမ်ႉ ဢဝ်ငိုၼ်းမွၼ်သေ လွတ်ႈဢွၵ်ႇမႃးလႆႈငၢႆႈငၢႆႈသေ ၸိူဝ်းဢမ်ႇမီးငိုၼ်းတႃႇထုတ်ႇတူဝ်သမ်ႉ ဢဝ်ႁဵတ်းသိုၵ်းလႄႈ လွင်ႈၼႆႉ ဢမ်ႇၵိုင်ႇလီပဵၼ်ၼႆ ၵူၼ်းၽႃၵၢၼ်ႉသိုပ်ႇလၢတ်ႈၼင်ႇၼႆ။ ဢၼ်ယၢပ်ႇၼၼ်ႉၼႆႉ ႁဝ်းဝႃႈ ဢၼ်ၶဝ်ၺွပ်းလႆႈၼႆႉ ပေႃးဝႃႈၵူၼ်းမီးငိုၼ်း သမ်ႉၶိုၼ်းဢဝ်ငိုၼ်းထုတ်ႇလႆႈၼၼ်ႉၶႃႈၼႆႉ ဢၼ်ၼႆႉၶႃႈၼႆႉ ဢၼ်ၼၼ်ႉ ပေႃးထုၵ်ႇလီပဵၼ်ၼႆၶႃႈၼႆႉၼေႃႈ။ ပေႃးဝႃႈ ၶဝ်ဝႃႈ ၵူၼ်းၼိုင်ႈယူႇၼႂ်းၸႄႈဝဵင်းၽႃၵၢၼ်ႉၼႆႉ တေလႆႈႁဵတ်းသိုၵ်းၵူႈၵေႃႉၼႆၵေႃႈ ၸဵမ်ၼႃႈလဵၵ်ႉၼႃႈယႂ်ႇ မိူၼ်ၼင်ႇၶဝ်ၶႂ်ႈပဵၼ်ၼႆႉ သင်ဝႃႈ ငိုၼ်းၵေႃႈ တေလႆႈထုတ်ႇလႆႈ မိူၼ်ၼင်ႇၶဝ်မၵ်းမၼ်ႈဝႆႉ 2-3 လိူၼ်ၼႆၵေႃႈ 2-3 လိူၼ်ၼႆႉၼႃႇ တႄႉၵေႃႈ မၼ်ႈၸႂ်ၵႂႃႇလႄႈ ၶဝ်ဝႃႈ မိူၼ်ၼင်ႇၶဝ်တူၺ်းၼႃႈလဵၵ်ႉၼႃႈယႂ်ႇၵၼ်လႃႈ မိူၼ်ၼင်ႇဝႃႈ ၵူၼ်းမီးငိုၼ်းၵေႃႈ လႆႈၶဝ်ၶိုၼ်းပွႆႇမႃး ၵူၼ်းဢၼ်မီးငိုၼ်း ၵူၼ်းဢၼ်တီႈလႆႈႁႅင်းငိုၼ်းၼႆႉတႄႉ ၶဝ်ဝႃႈ တေလႆႈၵႂႃႇယိပ်းၵွင်ႈ တေလႆႈၵႂႃႇဢွၵ်ႇၼႃႈသိုၵ်းၼၼ်ႉၶႃႈလႃႈ။ တေပဵၼ်ၸိူင်ႉၼႆၶႃႈၼႆႉ ပေႃးဝႃႈမၼ်းၽဵဝ်ႈပဵင်းၵၼ်ၸိူင်ႉၼႆၵေႃႈ ဢၼ်ပီႈၼွင်ႉၶဝ်ၵၢၼ်ႁဝ်းလႆႈတူၵ်းတၢင်းယၢပ်ႇၸိူင်ႉၼႆၶႃႈၼႆႉၼေႃႈ။ မိူဝ်ႈသိုၵ်းၶၢင်ၶဝ်လူင်းၵဵပ်းၵူၼ်းၼၼ်ႉ မၢင်ဝၢၼ်ႈဢမ်ႇလႆႈၵူၼ်းၵေႃႈ သမ်ႉပႆဢဝ်ပႃးၶိူင်ႈၶူဝ်းႁိူၼ်းယေးၵူၼ်းမိူင်းၵႂႃႇပႃး မိူၼ်ၼင်ႇလူတ်ႉၶိူင်ႈ သႅၼ်းဢၼ်ႁဵတ်းဢွၵ်ႇမိူင်းၶႄႇၸိူဝ်းၼႆႉၵေႃႈဢဝ် လူၺ်ႈဢမ်ႇလႆႈဢၼုၺၢတ်ႈတီႈၸဝ်ႈၶွင်မၼ်း။ ငဝ်းလၢႆးမိူဝ်ႈလဵဝ် သိုဝ်ႉသင်ၵေႃႈၵႃႈလႄႈ လူတ်ႉၶိူင်ႈလမ်းၼိုင်ႈၵေႃႈ ဢမ်ႇယွမ်း 40 သႅၼ်ပျႃးယဝ်ႉၼႆ ၵူၼ်းပိုၼ်ႉတီႈလၢတ်ႈ။ ၽွင်းၵူၼ်းမိူင်းတိုၵ်ႉၵိၼ်းၸႂ်ၸွမ်းပၼ်ႁႃပၢႆးမၢၵ်ႈမီးတူၵ်းယူႇၼႆႉ ၸုမ်းယိပ်းၵွင်ႈၵၢင်ႇၸိူဝ်းဢၢင်ႈၸိုဝ်ႈဝႃႈ ၸုမ်းလုၵ်ႉၽိုၼ်ႉၸိူဝ်းၼႆႉသမ်ႉ ဢဝ်ၵူၼ်းမိူင်းပဵၼ်ၶိူင်ႈမိုဝ်းယူႇတိၵ်းတိၵ်းလႄႈ ဢဝ်ၵူၼ်းမိူင်းၶႂ်ႈဢိမ်ႇမိူဝ်ႇၸၢၼ်ႈ လွင်ႈၵၢၼ်လုၵ်ႉၽိုၼ်ႉမႃးၵမ်းလႂ်ယဝ်ႉၼႆ ၽူႈၶဝ်ႈၸုမ်းတူင်ႇၵူၼ်းၵေႃႉၼိုင်ႈလၢတ်ႈ။ ၶႃႈႁဝ်းပဵၼ်ၸၢႆးသႂ်ၸိုၼ်ႈမိူင်းၶႃႈဢေႃႈ။ ပၼ်ႁႅင်းလၢႆးၵၢၼ်ၽွတ်ႉၶၢတ်ႈႁဝ်းၶႃႈလႄႈ ယိၼ်းၸူမ်းယႂ်ႇၼမ်ယူႇၶႃႈဢေႃႈ။ မႂ်ႇသုင်ၶႃႈ။ ၾၢင်ႉၵႂႃႇၾၢင်ႉပႆ သိုၵ်းထိုင်လႂ် ၵူဝ်လႆႈႁူပ်ႉပေႉမႃး ၽႂ်ယဵပ်ႇၽႃႇၺႃး မႆႈၸႂ်ပႃး သၢႆၸႂ်ၸၢင်ႈလူႉၶၢတ်ႇ ၵႂႃႇၼႃႈယႃႇလိုမ်း ႁႂ်ႈတွင်းၵိုမ်း ပၼ်ပိူၼ်ႈႁူႉယႃႇထၢတ်ႇ။ သိုပ်ႇသေၼႆႉ ၸၢႆးႁၢၼ်သႅင် တေႁၢႆးငၢၼ်းၼႄပၼ် ႁူဝ်ၶေႃႈၶၢဝ်ႇ ဢၼ်လႆႈပိုၼ်ၽၢဝ်ႇပၼ်ၵႂႃႇ ၼႂ်းဝၼ်းမိူဝ်ႈၼႆႉၼၼ်ႉၶႃႈဢေႃႈ။ ႁိူဝ်းမိၼ်သွင်လမ်း ၽႃႇၺႃးၵၼ် တီႈဝဵင်းၼိဝ်းယွၵ်ႉ မိူင်းဢမေႇရိၵၼ်ႇ။ ၸဝ်ႈၼႃႈတီႈထႆး တီႉၺွပ်းလႆႈ ၶိူင်ႈၵွင်ႈၵၢင်ႇ ဢၼ်တေသူင်ႇၸူးမိူင်းမၢၼ်ႈ။ RCSS ဢွၵ်ႇလိၵ်ႈတိုၵ်းသူၼ်းထိုင် ၵူၼ်းၼုမ်ႇ ၸိူဝ်းယူႇၼႂ်းမိူင်းထႆး ႁႂ်ႈႁဵတ်းၸွမ်းမၢႆမီႈ။ ႁဝ်းၶႃႈၼပ်ႉယမ်လႄႈ ယိၼ်းလီႁပ်ႉထွမ်ႇ ၶွမ်းမႅၼ်ႉ မႅတ်ႉသဵတ်ႉ ၶေႃႈထတ်းသၢင်လႄႈ ၶေႃႈပၼ်တၢင်းၶႆႈၸႂ် ၶေႃႈၸီႉၸမ်ႈၼႄႉၼမ်း ၵဵဝ်ႇၵပ်းၶၢဝ်ႇႁဝ်းၶႃႈသေ ဢၼ်ပီႈၼွင်ႉႁဝ်းၶဝ် လႆႈဢၢၼ်ႇလႆႈတူၺ်းယဝ်ႉသေ ပၼ်မႃးၸိူဝ်းၼၼ်ႉ။ ၵူၺ်းၵႃႈ တႃႇပဵၼ်ၸိူဝ်ႉၶိူဝ်း ဢၼ်ၶိုတ်းၵၢပ်ႈၶိုတ်းပၢၼ်ၼၼ်ႉ ႁဝ်းၶႃႈတုၵ်းယွၼ်းလႄႈ ယွၼ်းၼွမ်းယႂ်ႇၼမ်။ ၶႅၼ်းတေႃႈ ယႃႇႁႂ်ႈလႆႈပဵၼ်ၶေႃႈၵႂၢမ်းဢၼ်လႃႇ ဢၼ်ဝူၺ်ႇႁၢင်ႈ ဢၼ်သေႇယုင်ႈႁႂ်ႈမီးလွင်ႈၽိတ်းမေႃးၵၼ် ၼႂ်းၸိူဝ်ႉၸၢတ်ႈ၊ ယႃႇႁႂ်ႈလႆႈပဵၼ်ၶေႃႈၵႂၢမ်းဢၼ်ဢွၼ်ၼမ်းႁူၺ်းၸၼ် ႁႂ်ႈပဵၼ်လွင်ႈတႅၵ်ႇယႅၵ်ႈ ၼႂ်းၸိူဝ်ႉၸၢတ်ႈ ၼႂ်းတူင်ႇဝူင်း၊ ယႃႇႁႂ်ႈလႆႈပဵၼ်ၶေႃႈၵႂၢမ်းဢၼ်ၸၼ်ၸိူဝ်ႉၶိူဝ်းႁဝ်းၶႃႈ တူၵ်းတႅမ်ႇလူမ်ႉၸူမ်ၼၼ်ႉသေၵမ်း။ ၶပ်ႉမၢႆပွႆႇသဵင်ၶၢဝ်ႇ ၽူႈတွႆႇႁွၵ်ႈ တွၼ်ႈတႃႇဝၼ်းမိူဝ်ႈၼႆႉ သုတ်းယဝ်ႉတီႈၼႆႈဢေႃႈ။ ယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉၽူႈထွမ်ႇငိၼ်းႁဝ်းၶႃႈ ၵူႈၸဝ်ႈၵူႈၵူၼ်းယူႇဢေႃႈ။ ႁႂ်ႈယူႇလီၵတ်းယဵၼ် ႁၢမ်းၶဵၼ်ႁႃႈယိူင်ႈသေၵမ်း။ မႂ်ႇသုင်ၶႃႈ။